တၢင်းၼႆႉတႄႉ ႁဝ်းသီႇၵေႃႉတႄႉ ဢမ်ႇယုၵ်ႉပေႉလႆႈၼႆ တၢင်းၼႆႉၼႆႉ ဢမ်ႇပေႉ။ ၼႆႉၼွၼ်းၼႆႉတႄႉ ပေႃးႁဝ်းဢမ်ႇၼႆႉ ႁဝ်းတေလႆႈၼႆႉ ႁဝ်းတေလႆႈတတ်းၼႂ်းၶၢင် ပဵၼ်သွင်ပွင်ပႅတ်ႈယဝ်ႉၼႆႉ။ ပေႃးဢမ်ႇတတ်းႁဵတ်းၼၼ် ႁဝ်းဢမ်ႇယုၵ်ႉပေႉလႆႈလူး။ ပေႃးဝႃႈမၼ်းယဝ်ႉတၢင်းၼၼ်ႉၵေႃႈ ၶဝ်ႈမႃးၼႆႉလႃႈ။ မႃးဢဝ်မၢၵ်ႇႁိၼ်တၢင်းၼႆႉလႃႈ၊ မႃးတၢင်းၼႆႉ ဢဝ်မႃးဢဝ်ႁိၼ်တၢင်းၼႆႉလႃႈ။ ဢဝ်ၵေႃႇဢၼ်ႁႃးပၼ်မိူဝ်ႈၵႆႈ ၽၢႆးတၢင်းပုၼ်ႉလူး။ ပေႃးဢမ်ႇၽၢႆးၽင်ႇပုၼ်ႉ မၼ်းတေမႃးၽင်ႇၼႆႉလႃႈ။ လႆႈယူႇ။ ၵေႃႉၼႂ်းၵၢင်ၽၢႆးၵေႃႈ ၵေႃႉတၢင်းလင်ၽၢႆး တေလႆႈၼႆႉ။ ၽၢႆးၼႆႉ ယူႇၼႂ်းၵၢင်မၼ်းၼႃႇ၊ ဢၼ်ၼႂ်းၵၢင်မၼ်းၽၢႆးဢႃႈ။ ၽၢႆးမိူဝ်ႈလဵဝ်ၵၼ်လူး။ ႁႂ်ႈပွင်ႇၶဝ်ႈမႃးၼႂ်းလၢဝ်းၼႆႉတႄႉ ၽၼ်းၶဝ်ႈလိုၵ်ႉလိုၵ်ႉလူး၊ မၼ်းၶၢတ်ႇတၢင်းတႂ်ႈၼေႃႈ ၼၼ်ႉႁဵတ်းၼၼ်။ တႄႉတႄႉ ႁႂ်ႈပႅၵ်ႉပႅၵ်ႉပႅၵ်ႉ ၼႂ်းၶဝ်ႈႁိုဝ် ၵႃႈဢၢႆမၼ်းလူၼ်ႉႁႅင်းၼႃႇလႄႈ ၵမ်းၸုၵ်းၵမ်းၼင်ႇၼႆလႄႈ။ ႁႂ်ႈမႃးလႃႈ ၵႃႈၼၼ်ႉလႄႈ။ ၵႃႈမၼ်းၸုၵ်းၼင်ႈ ၸုၵ်းၼင်ႈၼႆလူး လူႉမႂ်းၵေႃႈ။ ဢဝ်တေႁၼ်ဢွၵ်ႇၵႂႃႇၼႂ်းၶဝ်ၼႃႇ ၼႂ်းၶဝ်မႃးလူး။ ၼၼ်ႉလႄႈ ဢဝ်ၵႂႃႇတီႈထၢင်ႇ ဢဝ်မႃးၵိၼ်ၼႃႇ။ မၢၵ်ႇႁိၼ်ၼႆႉ ႁႃးတေပွႆႇလူင်းတီႈၼႆႈၼႆႉၼႃႇ။ သူတေလႆႈၵႂႃႇယူႇၽၢႆႇပုၼ်ႉၸၼ်ၵႂႃႇၼႃႇ။ ပေႃးယဝ်ႉၵေႃႈ သူပွႆႇၽင်ႇပုၼ်ႉမႃး ဢဝ်ၸိူၵ်ႈပၼ်ႁႃး ႁႃးတေၸၼ်ၼႆႉမႃးၽင်ႇၼႆႉ။ ၽၢႆႇလႄႈၼႆႉ ၸၼ်ၼႃႇမႃးလႄႈ မၼ်းၼမ်ၸုၵ်းၼင်ႈ ၸုၵ်းၼင်ႈတိၵ်း။ ၵႂႃႇတၢင်းၼႃႈၵေႃႈ ဝႃႈလူဝ်ႇၵႂႃႇဢုၼ်ႇႁိၼ်ၼူၼ်ႉ။ မႆႈၶၢတ်ႇလူးၼၼ်ႉ။ ဢဝ်ပုၼ်ႉၼႃႇယဝ်ႉၼႆ။ မၢၵ်ႇႁိၼ်ၼႆႉ ႁႃးတေပွႆႇတီႈၼႆႈၼႃႇ။ တီႈၼႆႈ ပွႆႇ ပွႆႇ ဢဝ်လႆႈ ပွႆႇ ပွႆႇ။ ၺႃးသူယမ်ႉမူတ်းယဝ်ႉၼႃႇ။ ပွႆႇ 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 ပွႆႇ။ ယဝ်ႉ။ မႃးၸိူၵ်ႈလႄႈ။ ၽုတ်း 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 ဢူဝ်ႇၶေႇ။ ၼၼ်ႉၼႃႇ မၼ်းထိုင်ၵူၼ်းၼႆႉ ၸင်ႇၵႂႃႇၵမ်းလိုဝ်း မႃးၶိုၼ်းတၢင်းလင်ၵူၺ်းၼႃႇ။ ၸိူၵ်ႈၵၼ်ပွတ်း ဢဝ်မႃးမိတ်ႈၼႃႇ။ ႁတ်းၸိူၵ်ႈဢဝ်ၼႆႉ ထႅင်ႈဢၼ်။ မၼ်းထိုင်ၵူၼ်းၵမ်းလိုဝ်း မႃးၶိုၼ်းတၢင်းလင်ၵူၺ်းၼႃႇ။ ပႆ ပႆ။ ဢဝ်မႅၼ်ႈမႅၼ်ႈၼႃႇ ဢဝ်ယၢဝ်းပႆၵမ်းလဵဝ်ၼႃႇ မၼ်း ယဝ်ႉ ယဝ်ႉ။ ဢၼ်ၼႆႉလႅပ်ႈပေႃး ၼႆႉလႅပ်ႈပေႃး။ လၵ်း ၵမ်းၼႆႉ လၵ်းႁိူတ်းထွႆလင်ၵၼ်လူး ၵမ်းၼႆႉ ပၢႆမိင်းၼႆႉ ၶူဝ်ဢဝ်ၵၢင်ၼေႃႈ။ ယႃႇယိပ်းၵၼ်ၼၼ်ႉလူး ၸိူၵ်ႈ။ ၵေႃႈႁိူတ်း ႁႂ်ႈႁိူတ်းထွႆလင်လႄႈ။ ယႃႇယိပ်းၸၼ်လူး ႁႃလိူင်ႈၼႆႉ။ ပၼ်ႇတၢင်းၼႆႉလူး ဢဝ်မိုဝ်းၵၵ်းတၢင်းၼႆႉလူး ႁႂ်ႈၵၼ်ၼႃႇမုၼ်း။ ဢိူဝ်ႈ ၵၵ်းတင်းသၢမ်ၵေႃႉလူး ၵၵ်းၵေႃႉလဵဝ် ဢမ်ႇလႆႈၼႄႇ။ ၶဝ်ႈဢဝ်သိုဝ်ႈသိုဝ်ႈ ၶဝ်ႈဢဝ်သိုဝ်ႈသိုဝ်ႈ။ ၵဝ်ယဝ်ႉ ဢိတ်းဢွတ်း။ မၼ်းထိုင်ၽင်ႇလႆႈဝႃႈၼၼ်ႉတႄႉ သၢင်ႇသၢင်ႇ။